ၸေး ၸုမ်ႇၸူးၸဵမ်ၶႄႇ ၸူးၸူးၸဵမ်ၶႄႇ ၸူးၸဵမ် ဢႃႇယု ဝၼ်ႇၼ ႁူဝ်ၸႂ်ႁူဝ်ၶေႃးလႃႈ လုၵ်ႈၵဝ်လၢၼ်ၵဝ်။ ၼႆ ပိူၼ်ႈဝႃႈ ယိၼ်းငွပ်ႈယိၼ်းပၢႆး ဢွမ်ႈဢႅမ်ႈတၢပ်ႇၶွင်လၢႆ ၸဝ်ႈပိူၼ်ႈဝႃႈၼေႃႈ ၵူၼ်းၼၼ်ႉ ၶိုၼ်ႈတွၼ်းတေထူး ၽွမ်ႉၸၢင်ႈၸၢင်ႈဝႃႈ ဢၼ်ၸႃႉၵူၼ်းထဝ်ႈၵူၼ်းၵႄႇၶဝ် ပိူၼ်ႈမႃးၸူး ပေႇဝႃႈၵွၼ်ႇ သင်ႇၵဝ်လိင်ႈၵဝ်လႅၼ်ႈ ၼႆၶႃႈၼႆၼေႃႈ။ ၸဝ်ႈလုၵ်ႈလၢၼ်ၵေႃႈ ၸင်ႇဝႃႈ ယဵမ်ႈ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  ပေႃးၵူၼ်းထဝ်ႈၵေႃႈ သမ်ႉၶျေႃႇၸူး ၸူးၸႄႈ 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 ၵေႃႈဝႃႈ တၢၼ်ႇၵၼ်ၸၢင်ႈၺႃးၵၼ်လူင် ၼႆႁဝ်းၵေႃႈ လဝ်ႈလႆႈႁၼ်မႃး။ ၼၢင်းသၢဝ်ၵေႃႈဝႃႈ ပီႈပီႈၼႃႈ ပီႈၼႃႈ ၼႆဝႃႈ ထိုင်ယၵ်ႉၵူၺ်းၶႃႈ ထိုင်လိူၼ် 5 သဵင်ႈဝႃႈဝၼ်းၼႃႈ မၼ်းပဵၼ်လိူၼ် 5 ၵေႃႈ မၼ်းပဵၼ်ၶၢဝ်းလႅတ်ႇ မႆႈဝီႈၼႃႈ ဝၼ်းၸဝ်ႈပၼ်ႇၵုၺ်ႇၶႅင် တင်းယိင်းတင်းၸၢႆး လူင်းတဵၵ်းၼမ်ႉလိၼ်သႅင်ဢၢပ်ႇသုၵ်ႈဝႃႈ တင်းယိင်းတင်းၸၢႆး လူင်းတဵၵ်းၼမ်ႉၶုၼ်သဝ်သွၼ်းလူး ပၢင်ႇဢဝ်ၸဝ်ႈၵူႇတေႃႇလူင်းၵျွင်းလုမ်းပွင်ၵၼ် သဵင်ႈယွၼ်းၼိပ်ႉပၢၼ်ႇ ၽြႃးတဵင်ႈၶေႃပိူၼ်ႈသွၼ်းဝႆႉ ၵုင်ႇသွၼ်းၼၼ်ႉၼႃႇ။ ၼႆၵေႃႈ ၸင်ႇဝႃႈၼႆ ထွမ်ႇၵွၼ်ႇမင်ႇၵလႃႇၵျေႃႇ ၸၢႆးၶႃႈမေႃၵွၼ်ႇ ၼမ်ႉပၼ်ႇၽၼၼ်ႉ ၸဝ်ႈၵုင်ႇသွၼ်း ႁႃႈပေႃးယဝ်ႉယဝ်ႉ သီၶျွင်ႇသီၶႃႈ မႃးၵၼ်တေႃႇၸဝ်ႈၵူၼ်း ထမ်ႇမၼ်ႇမႃႇယႃႇ ၵူၺ်းၵႃႈ ၼၢင်းၵေႃႈ ႁေႃးလၢတ်ႈပီႈပီႈ ဝၼ်းၸင်ႇၵွၼ်ႇလၢတ်ႈၸူးၵၼ်ၼႆၵႂႃႇ။ ၸဝ်ႈၼၼ်ႉတႄႉ လုၵ်ႈလၢၼ်ၶဝ်ၵေႃႈ ႁေႃးပီႈပီႈဝႃႈ ထိုင်လိူၼ် 5 တီႈၶႃႈ ပီၵဝ်ႇၵႂႃႇပီမႂ်ႇမႃး ႁဝ်းၶႃႈၶုၵ်းၸႂ် ပေႃႈထဝ်ႈမႄႈၵႄႇဝႃႈၼႃႇ။ ၵူၺ်းလႆႈၽိတ်းသူပ်းၽိတ်းၵႂၢမ်း ၵႃႈယႃႇၵမ်သၢမ်ပႃး ဝႃႈၵႃႈၵမ်သီႇပႃး မၼ်းဢဝ်ၵမ်သၢမ်ပႃး တူၺ်းတူၺ်း ၶိူဝ်းမိူင်း 10 ပႃး ၵူဝ်မႃး ၵူဝ်ႁိူင်း ၵူဝ်ပိူင် ၵူဝ်ပဵၼ်တၢင်းၶဵၼ် ၵူၺ်းလႆႈဝႃႈၼႃႇ ယဵပ်ႇယမ်တၢမ်ငဝ်းၵူၼ်းထဝ်ႈဝႃႈၼႃႇ ယွၼ်းဢဝ်ၵျေႃႇတႆးတၢင်ႇဝႆႉ ၶီႈမွမ်ၸွမ်ႁူဝ် လၢတ်ႈပီႈပီႈၵႂႃႇၼၼ်ႉ ဢၢင်ႈၵဝ် ယၢမ်းမိူဝ်ႈ ၵတ်းတေႃႇၸဝ်ႈၵူၼ်းထွၼ် ၵူႈႁိူၼ်း ၵူႈႁိူၼ်း ယႃႇပႆလိုမ်း။ ၸင်ႇဝႃႈၼႆတႄႉ ၵူၼ်းထဝ်ႈၵေႃႈ ႁေႃးပီႈပီႈၼႃႇ လႅၼ်ႈလုၵ်ႈၵဝ်လၢၼ်ၵဝ် ၼႆၼႃႇၼႆႉ ၸင်ႇဝႃႈ လိူၼ် 5 ၼႆတႄႉ ၼႆဝႃႈ ပီၵဝ်ႇၵႂႃႇပီမႂ်ႇမႃး သူလုၵ်ႈၵေႃႈ သူလၢၼ်ၵူဝ်ၽၢၼ် ႁူႉလွင်ႈၵူဝ်ၶွင်လႄႈ ၵူဝ်လႆႈမီးၽေးၵိၼ်ၶွင်ၼင်ႇၶႃႈ ၽေးၶဵၼ်သၢမ်သၢမ် ၵူဝ်လႆႈတၢမ်တဵင်ႈၶိင်း ၵူႈၸၢႆးယိင်းၼုမ်ႇထဝ်ႈ ဢၼ်ၼႆႉ ႁေႃးပၼ်လုၵ်ႈလၢၼ်ၵေႃႈ ပီႈပီႈ ပီႈၶႃႈမၼ်းၵႃႈၼေႃႈ။ ၸဝ်ႈပေႃးဢမ်ႇႁေႃးပီႈဝႃႈလႆႈ ယွမ်ယွမ်ယေႃး ယေႃးယွမ်ယေႃးမႃး ဝႃႈၼၼ်တႄႉ မၼ်းပႆႇသၢင်ႈတေႃႇဝႃႈ ၵိၼ်ၶဝ်ႈသၢၼ်လုၵ်ႈလၢၼ်တႄႉ တူၺ်းတွင်ႉပေႃးပႅင်းဢၼ်ၼၼ်ႉ။ ၸဝ်ႈဝႃႈၵေႃႈလႆႈတႄႉမႃးလႆႈ ၸၢင်ႈၸၢင်ႈၵႂႃႇၼႃႇ ၶူဝ်ပိူၼ်ႈၵေႃႈလူႇၵႂႃႇတၢၼ်းၵေႃႈ ဢူၺ်း သႅင်ဢိူၺ်း သၢဝ်မႄႈမိူင်းၼႆႉ ၸၢမ်းၵွႆႈတွင်း မိူဝ်ႈၵွၼ်ႇသင်ႇသေႃးတေႃႇလွႆးလွႆး။ ၸၢင်ႈဝႃႈၼႆၼႃႇ ၶူဝ်ပိူၼ်ႈၵေႃႈလူႇၵႂႃႇတၢၼ်း ဝႃႈၼႆၵေႃႈဝႃႈၼႃႇ မိူဝ်ႈ 8 ၶမ်ႈ လွင်ႈ 8 ၶမ်ႈဝႃႈ လွင်ႈတၢင်းလူႇၼႆႉ မႃးတႃႇၼတႃႇသႃႇ တႃႇၼသႃႇယႃႇ ဝၢင်းၵေႃႉ ပေႃးၵေႃႈလူႇၵႂႃႇတၢၼ်းဝႆႉၼႃႇ မၢၵ်ႇလႅင်တႅင်ၶႅမ်ႉ မႃးၵေႃႈ လုၵ်ႈၵွၵ်ႉလုၵ်ႈၵႅင်ႉၼႆႉ ဢဝ်ၵႂႃႇလူႇဝႆႉလၢႆလႃႈ မႃးလုၵ်ႈလိင်းဝႆႉၵိၼ်ၼႃႇ ဢေး လုၵ်ႈဝႆႉၼၼ်ႉၼႆမႃး ၼႆၵေႃႈ ၵႆႉယိၼ်းဢဝ် ယႂ်ႇယႂ်ႇ ၶဝ်ၶၢၼ်ႉယိၼ်းၼႃႇ တႆးတွၼ်ႈမိူင်းယေႃးတႄႉၵေႃႈ။ ဢေႃႈ မိူင်းယေႃးလႄႈၼႃႇ။ ၼႆလႄႈ ၸင်ႇဝႃႈ ဢေႃႈ ပိူၼ်ႈဝႃႈ တႃႇၼတႃႇသႃႇၼႆႉ မၼ်းတေႃႇတေႃႇဝႃႈၼႃႇ ၵႂႃႇႁႃသိုဝ်ႉမၢၵ်ႇသိုဝ်ႉတႅင် ႁဵတ်းပဵၼ်ၶူဝ်းလူႇဢေႃးၸႃႇ ပၼ်ၼႃႇမႃးမုပ်ႉဝႆႉဝႃႈ မိူဝ်းၶိုၼ်ႈၵျွင်း တူဝ်ဝုၼ်ၸဝ်ႈၸၢင်ႈၶဝ်ၼႃႇ။ ပိူၼ်ႈဝႃႈ တႅင်ႇၼႆႉ လုၵ်ႈၵႃႈၶႃႈ ၵျၢပ်ႈၶႂၢႆး ဢေႈ သီမူၺ်ႉ ၵျၢပ်ႈၶႂၢႆးၶႃႈ ဢမ်ႇလႆႈၶႃႈ ဢေႈ သီမူၺ်ႉ တိုၵ်ႉၼိင်ႈၼိင်ႈဢဝ်ဝႃႈ ၼႆၸင်ႇဝႃႈ မႃးလူႇၵေႃႈ ပဵၼ်တႃႇၼ တႃႇသႃႇ ဢမ်ႇၵျႃႉမၼ်ႈမၼ်ႈ ပီၶမ်ႈဝၼ်းၵၢၼ်းဢေႃႈ တၢင်းလူႇလူႇမၢၵ်ႇလႅင်တႅင်ၶႅမ်ႉ သမ်ႉၵႂႃႇလူႇလုၵ်ႈၵေႃႉလုၵ်ႈၵႅင်ႉ သမ်ႉဝႃႈ သူးတွင်းၵႂႃႇၼိပ်ႉပၢၼ်ႇ ၼမ်ၵမ်ၵိမ်ယႃႈၵေႃႈ ၶႂ်ႈၶူၵ်ႉႁိူၵ်ႇတႃမႃး ၶဵဝ်ႈပူၼ်ႉလႅင်ၵေႃႈ ၸႂ်ႈၵေႃႈ ၸင်ႇဝႃႈ ၵႃႈၼႆႉတႄႉၼႃႇ မိူဝ်ႈၵႂႃႇသိုဝ်ႉ ၵႃႈၼႆႉ ၵႂႃႇသိုဝ်ႉၵႂႃႇသၢႆႉၵေႃႈ ယႃႇသဵတ်ႈၼၼ်ႉၼႃႇဝႃႈ ပေႃးပိူၼ်ႈဝႃႈ ယွၼ်းၵျၢပ်ႈၶႂၢႆး ပိူၼ်ႈၼႆႉၵေႃႈ ၸင်ႇဝႃႈ ငၢမ်းမၼ်းလႆႈၵေႃႈလႆႈ ဢမ်ႇလႆႈၵေႃႈ သၢတ်ႇယဝ်ႉ တၢင်းလူႇမၼ်းပဵၼ်သင်လူင်ၼႆႉ။ ဢၼ်ၼႆႉ မိူဝ်းၼႃႈမႃး ၼႆႉၸပ်းႁၢင်ႈ ပေႃးႁဝ်းလႆႈပျွင်ႈၽၢတ်ႇ ပေႃးဝႃႈႁဝ်းလႆႈပျွင်ႈ ထွတ်ႇၸႂ်ၶေႃး ၸင်ႇဝႃႈ ဝၢင်းၵေႃႈ ပေႃးၵိၼ်ၼႆႉ ၸင်ႇဝႃႈ ၵိၼ်ၵေႃႈ ႁႂ်ႈလႆႈၵိၼ်ဝႃႈ လူႇၵေႃႈ ႁႂ်ႈလႆႈလူႇဝႃႈၼေႃႈ ၼေႃႈၼႃႇ။ ဢမ်ႇငၢႆႈၼင်ႇၵဝ်ႇ မဵဝ်းၵူၼ်းယူႇလူးပေႉ ထၢၼ်ႇၼႆႉ မၼုၵ်ႉသႃႇ ထွမ်ႇၵႂႃႇၼႃႇၸႃႉ ၵူၼ်းထဝ်ႈၵူၼ်းၵႄႇ ၶဝ်ၸဝ်ႈမႃးထွမ်ႇၸႂ် ၶႃႈမေႃၵေႃႈ ႁဝ်းၵေႃႈပျေႃႇပျေႃႇ ဢၢၼ်ႇၸိုင် ႁႂ်ႈတွင်းႁဝ်းတွင်းပၢႆၼႃႇၼေႃႈ။ ၸင်ႇဝႃႈ တီႈၼႆႈ ၼႆဝႃႈၼႃႇ ပေႃးဝႃႈႁဝ်းသိုဝ်ႉသေ တၢင်းလူႇ ၵႂႃႇၵၢၼ်ၵႂႃႇၵျွင်းဝႃႈၼႃႇၼႆႉ တၢင်းလူႇၼႆႉ ပေႃးႁႅင်းသဵတ်ႈၼမ်တၢၼ်ႇဝႃႈ ၵႂႃႇလူႇဝႃႈၼႆၵေႃႈ ဝႃႈၼႆႉ မၼ်းဢမ်ႇတေႃႇတေႃႇဝႃႈ ဢၼ်ၼႆႉ ပေႃးလူႇမၢၵ်ႇလႅင်တႅင်ၶႅမ်ႉ သဵမ်ႈဝႃႈ ဝႃႈလူႇသင်သဵမ်ႈဝႃႈ ဝႃႈၼႃႇ ပေႃးၶီႇၸၼႃႇၸိူမ်း ၸိူမ်းမၼ်းၼေႃႈ မၼ်းၸင်ႇတေလီ။ ထွမ်ႇၵႂႃႇၼႃႇ ဢီႈဝႃႈၼၢတ်ႈၼၢင်း ၽီၶိုၼ်းဢဝ်ၵေႃႈ တေၽွႆး ၸႃႉ ၵူၼ်းယိင်းၵႆႉလႆႈဝႃႈ ဝႃႈၼၼ်ၼႆႉ ၵေႃႈလႆႈ ၵေႃႈလႆႈၵေႃႈမီးသိူဝ်ႈမႂ်ႇ ၵေႃႈမႃးၵႂႃႇၵျွင်း၊ ၵေႃႈလႆႈၽႆးသၢႆၶေႃး ၵေႃႈမႃးၵႂႃႇၵျွင်း၊ ၶႅပ်းတိၼ်ၵေႃႈမီး ၵေႃႈမႃးၵႂႃႇၵျွင်း၊ ၵေႃႈလႆႈဢူႈမႄႈသမ်ႉ ပေႃးမီးသင် ၵေႃႈလႆႈဢူႈမႄႈသမ်ႉမႆႈ ၸႂ်ၼႃႇ ၵမ်းႁူမ်ႈၸၢမ်ႇမႃးၵႃႈပီႈဢိူၺ်း။ ၵေႃႈလႆႈၵႂႃႇၶိုၼ်ႈၵၢၼ်ၶိုၼ်ႈၵျွင်း ၵေႃႈလႆႈ မႃးႁဵတ်းႁၢင်ႈႁဵတ်းၽၢင် ႁဵတ်းသွင်သွႆးၵျူဝ်း ႁဵတ်းၼႃႇလီႇ ႁဵတ်းသင် မႃးႁဵတ်းႁၢင်ႈႁဵတ်းၽၢင် မႃးယႅမ်ႉ တူၺ်းၸွမ်းႁၢင်ႈၸွမ်းၽၢင်ၼႆႉ ၵိၼ်တွၵ်ႇတႅင်ႇတွမ်တမ်ၶျႃး မိူဝ်းၶိုၼ်ႈၵျွင်းလႆႈလွင်ႈ မွၵ်ႇတႃသမ်ႉတူၺ်း ဝၢဝ်ႇၶွင်ၼမ်ႉမၼ်းၶႆႈယဝ်ႉဝႃႈ။ ယႃႇပေႁဵတ်းလႃးလႃးၼႃႇ ၸၢမ်ၵႃႈ ဢွၼ်လၢင်ႇၶမ်းၶဵဝ်လႆႈယႂ်ႇဢိူဝ်ႈ။ ႁဝ်းလၢတ်ႈဢေႇလဵၵ်းလိုၼ်း ၸိုင်ႁိုဝ်ၼႆ ဢူႈလႃႇၵၼ်ၼူၼ်း။ ၸင်ႇဝႃႈၼႆတႄႉၼႃႇ ၵမ်းၼႆႉ ၵႂႃႇၶိုၼ်ႈၵၢၼ်ၶိုၼ်ႈၵျွင်းၵေႃႈ ၸင်ႇဝႃႈၼႆႉ ဢၼ်ပဵၼ်ၵူၼ်းၸၢႆးၵေႃႈ ၵႃႈလႆႈဝႃႈ ၵႂႃႇၵၢၼ်ၵႂႃႇၵျွင်းၵေႃႈ လွင်ႈမွၵ်ႇသေ သိၵ်ႇၶျွင်ႈသိၵ်ႇၵျႃႇၵေႃႈ ၼင်ႇၵၼ်ၼႆ မၼ်းပႆႇသင်ႇထုၵ်ႇမႂ်း မၼ်းပႆႇႁၼ်ဢဵၼ်းၼၼ်ႉ သမ်ႉၼႆၵႂႃႇၼေႃႈ ဝၢင်းၵေႃႉၼႃႇ။ ၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ လွင်ႈယွင်ႈပဵင်းဢၼ်တႃႇ ၸိုင်ႈမၼ်းမူၼ်း ၽၢၼ်ၶီႈပၵ်းၶဵဝ်ထႅင်ႈယဝ်ႉဝႃႈ။ ၼႆတႄႉ ပေႃးႁဝ်းၵႂႃႇလူႇဝႃႈ ဢူၺ်း ၸေႇတၼႃႇၸိူမ်းၸိူမ်း ပေႃးၸေႇတၼႃႇၸိူမ်းမႅၼ်ႈၼွၼ်းၼၢင်းၼေႃႈ မီးဝူဝ်းၵေႃႈဢမ်ႇလႆႈ မႃးၵိူတ်ႇလုၵ်ႈယိင်းလုၵ်ႈၸၢႆးၵေႃႈ ၵမ်းၼႆႉ လုၵ်ႈၸၢႆးၵေႃႈဝႃႈယၢပ်ႇ ၵိၼ်လဝ်ႈတေႃႇၽၢႆႉ လႃႇဢူႈလႃႇမႄႈ သဵင်ပွင်ပၼ်ၼၼ်ႉ ၸွင်ႇၸွင်ႇ ပိူၼ်ႈလိူင်ႈလၢင်းတႃႉယၵ်ႉမီးယဝ်ႉ။ ဢၼ်ၼႆႉၵွၼ်ႇ ပီႈႁဝ်းၵႂႃႇႁၼ်မႃး ၸင်ႇဝႃႈၵၼ်ၼႆၼႆႉ ၸင်ႇဝႃႈမႃးမီးဝူဝ်းမီးၵႂၢႆးၵေႃႈဢမ်ႇလီၼႆ ၶူတ်ႇတိၼ်ပူမ် ၵုမ်ႇၸုတ်ႇ ၶူၶွၵ်ႈ ၵွၵ်းယွၵ်း ၵႆႉလႄႇၶဝ်ႈသူၼ်ၼႆႉ တင်းၼႃႈၼႆႉ ပိူၼ်ႈလႄႇပေႃႉလိုပ်ႈၶေႃ ႁၢဝ်ၵႂၢႆးလႄႈဝူၼ်ႉဝႃႈ ဝႅၼ်လူမ်ႉဝၢင်းတီႈႁူထၢၼ်ႈ ပေႃးလွင်ႈယွၵ်းပွင်ႇၵွႆ ပေႉသဵတ်ႈလူၼင် ပူႇထဝ်ႈၼေႃႈ။ ၸႂ်ႈတႄႉ။ ၸင်ႇဝႃႈ တႃႇၼ တႃႇသႃႇၼႆႉ မၼ်းၸႂ်ႈ ႁဵတ်းသင်ၵေႃႈ မၼ်းလီမႄႈထဝ်ႈၶဝ်ၼႃႇ လီလႆႈၵဵၼ်ၸႃႉ။ ပိူၼ်ႈဝႃႈၼႃႇ ၵႃႈၼႆႉ ၼႂ်းတႄႉ ထွမ်ႇၵွၼ်ႇ ပီႈၼွင်ႉ ၼႂ်းဝၼ်းၼႂ်းၼႃႈၼေႃႈ။ ပိူၼ်ႈၼင်ႇၵွၼ်ႇ ၵဵဝ်ႇၶႃႈၶၢၼ် ဢပျႃး ၸႃႉမႃးထွမ်ႇၵွၼ်ႇ ပီႈႁႂ်ႈၸူၵ်းႁႆႈၼေႃႈၼေႃႈ။ ၼႆတႄႉ ပေႃးႁဝ်းလႆႈမီးၸေႇတၼႃႇ လႆႈလူႇၼႃႇ ပိူၼ်ႈဢဝ်ႁူမ်ႇမႃး ၵႂႃႇႁၢင်ႈၸၢင်ႈႁႅင်ႈဝႃႈ ပတၵၢမ်ႇထႅင်ႈ ၸဝ်ႈၸၢင်ႈၶဵပ်းၽၢၼ်ၼႆ ပိူၼ်ႈဝႃႈၼေႃႈ။ ထွမ်ႇၸၢင်ႈၸၢင်ႈ တႆးၵေႃႈ တွၼ်ႈၼႃႈၶၢၼ် ၶိူဝ်းလွင်ႈတၢင်းလူႇၵၢင်ၵျွင်း ၵႃႈၼႃႈၼႆႉ ၸင်ႇဝႃႈၼႆ ပေႃးမေႃလူႇၵႂႃႇၸၢင်ႈသူးတွင်းၼေႃႈ၊ သူးတွင်းၵႂႃႇ မိူဝ်ႈၼႆႉသဵမ်ႈဝႃႈဝႃႈ၊ မိူဝ်ႈၽုၵ်ႈသဵမ်ႈဝႃႈ၊ မိူဝ်ႈႁိုဝ်းသဵမ်ႈဝႃႈဝႃႈ၊ သူးတွင်းၵႂႃႇ ၵူႈမိုဝ်ႉၵူႈၶႃႈၵူႈတႃ ၵူႈမိုဝ်ႉၵူႈဝၼ်းတႄႉ သူးတွင်းၵႂႃႇ ၼိုင်ႈဝၼ်းၼိုင်ႈ ဢိတ်းၼိုင်ႈဢိတ်း မီးၵေႃႈယူႇ ၸၢင်ႈတေမီးၼေႃႈ။ သူးတွင်းၵႂႃႇ ၵူႈၶမ်ႈၵူႈၶိုၼ်း သဵင်ဝႆႉ ထုၵ်ႇၽႅဝ်ၼိပ်ႉပၢၼ်ႇ ၽုင်လႂ်ၵေႃႈ တေၽႅဝ်။ ၸင်ႇဝႃႈ တႃႇၼ သႃႇယၢၼ်ႇ မၼ်းပဵၼ်ႁိုဝ် ၼႆတႄႉ မၼ်းမိူၼ်ၵၼ်ဝႃႈၼႃႇ တူႈတူႈလႄႈလႄႈ ၶဵၼ်ၶဵၼ်ၶၢႆၶၢႆ မၼ်းမိူၼ်ႁဝ်းလဵင်ႉဝူဝ်းၵႂၢႆးၵေႃႈ ၽၢၵ်ႇထိင်းႁဵင်ၶဝ်ယဝ်ႉ။ ပိူၼ်ႈၵေႃႈပုၼ်ႈၼိုင်ႈ ႁဝ်းၵေႃႈပုၼ်ႈၼိုင်ႈ မီးၼင်ႇၼၼ်ၵူၺ်း။ ၸင်ႇဝႃႈ ဢမျူဝ်းတႃႇၼသႃႇယၢၼ်ႇၼႆတႄႉ ၸင်ႇဝႃႈၼႆ လီၵေႃႈၶိုင်ႈၼိုင်ႈဝႃႈ ၸႃႉၵေႃႈၶိုင်ႈၼိုင်ႈဝႃႈ ႁႂ်ႈၽၢၼ်ၵေႃႈဢမ်ႇၽၢၼ် ႁႂ်ႈမီးၵေႃႈဢမ်ႇမီး ႁႂ်ႈပီးၵေႃႈဢမ်ႇပီး ႁႂ်ႈပွၵ်ႈၵေႃႈဢမ်ႇပွၵ်ႈ ႁႂ်ႈယွမ်းၵေႃႈဢမ်ႇယွမ်းၶႃႈ လုင်းၼေႃႈၼႆႉ။ ၸင်ႇၼႆတႄႉ ပိူၼ်ႈဝႃႈ တႃႇၼ သႃႇယႃႇ ဢုင်ႇၽေႇ သူပျႃးလွႆးလွႆး ၸင်ႇဝႃႈ တႃႇၼသႃႇမီးတႄႉ ၸင်ႇဝႃႈၼႆ မီးဝူဝ်းမီးၵႂၢႆးၵေႃႈ ဝႃႈငၢႆႈဝႃႈ လုၵ်ႈယိင်းလုၵ်ႈၸၢႆးၵေႃႈ သွၼ်ထွမ်ႇ ဝႃႈငႅမ်ႇၶွမ်ႇၶႅမ်ႇ တႄႉၼင်ႇဝႃႈ မၼ်းၸၢင်ႈမေႃဢွမ်မေႃၶႃႈ ၸူးၶႅင်ၼွၵ်ႈၽႃႉ ပွင်ႇႁွတ်ႈႁေႃႁွတ်ႈႁိူၼ်းတႄႉ ၵႂၢမ်းၽေႇ သူပျႃးလုင်းၽွႆး ဢၼ်တွၼ်ႈၶိုၼ်းၼႆႉ ၸၢမ်းၵွႆထွမ်ႇၵွၼ်ႇၵွၼ်ႇၼႃႇၶႃႈ တေၶိုင်ၵႂႃႇၼေႃႈ။ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း၊ လီပိူဝ်ႈထမ်း ငၢမ်ပိူဝ်ႈတႅမ်ႈ၊ လီပိူဝ်ႈတႅမ်ႈ ၶႅမ်ႉပိူဝ်ႈမၢႆ၊ လီတေႃႇလီ တၢင်းၶီဢမ်ႇမီးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ၸွႆႈၵၼ်ၽိုၼ်ၽႄပျႃးၼႄပၼ်ၵၼ် လႆႈၸႃႇၵၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်ၽိုၼ်ၽႄလႄႈ သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇၽိင်ႈထုင်း ၸၢမ်ႇထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ပဵၼ်တၢင်းၵျၢင်ႉလီၵမ်လီ မႃးလၢႆၸၢတ်ႈလၢႆပၢၼ်ယဝ်ႉၼႆလႄႈ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႉ ႁဝ်းၶႃႈၸွႆႈၵၼ်မႃးဢုပ်ႇၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆးသေလႄႈ ၸွႆႈၵၼ်လဵပ်ႈႁဵၼ်းႁူႉ ၽႃႇသႃႇတူဝ်တႅမ်ႈတႆး ပႃႇလိတႆး ပၢၼ်ၵဝ်ႇ ၶွင်ပီႈၼွင်ႉတႆးႁဝ်းၶႃႈ ၸွႆႈၵၼ်ၶိုင်ပွင် ပတ်းၽဵဝ်ႈ ၼင်ႇႁိုဝ်တေၶိုၼ်ႈယႂ်ႇ ၶိုတ်းၵၢပ်ႈၶိုတ်းပၢၼ် ၵၢပ်ႈပၢၼ်ၵဝ်ႇၵေႃႈ ႁႂ်ႈလႆႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇၵေႃႈ ႁႂ်ႈလႆႈတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ပဵၼ်ၽူႈမီးပိင်ႇၺႃႇၺၢၼ်ႇ ၶႅင်လူင်ႉလႅၼ်ႇၵၼ်ၵႂႃႇ ဝၼ်းတႃႇမိူဝ်းၼႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄပၼ်သေလႄႈ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ယူႇယႃႇၵႃႇပီႇတၢႆ ဝၼ်းၶိုၼ်းၼၢင်းၸိူဝ်းလႆႈမႆႈၸႂ် ၽႂ်လႆႈဢဝ်ပီႈႁဝ်းမႃး ၶေႃႈၵႂၢမ်းတီႈဝႃႈ တီႈႁၵ်ႉၼၢင်းသုတ်းပၢၼ်။ ဝူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ်ႇ ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၸႃႉ ပေႃးႁဝ်းၶႃႈၸွႆႈၵၼ် မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပၢႆးမွၼ်းတၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်း တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႆၵေႃႈ တေပဵၼ်ပုၼ်ႈၽွၼ်းလီၼႃႇၼေႃႈ။ ပီႈႁူႉသွင် ၼွင်ႉႁူႉၼိုင်ႈ၊ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးၽိတ်ႉၸေး ဢယေးယႂ်ႇၼၼ်ႉၵေႃႈ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽိတ်ႉၸေး ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းၶွင်ၽႂ်မၼ်း။ ပေႃးၸိူင်ႉၼင်ႇၼၼ် ႁဝ်းၶႃႈၵိူတ်ႇမႃးပဵၼ်လုၵ်ႈလၢၼ်ပီႈၼွင်ႉတႆးၵေႃႈ ယႃႇပေလႆႈၵွင်ႈလင်ဝိၼ်ႇဝၢႆႇၼႃႈပႅတ်ႈ လီဝူၺ်ႇလီၸင်းလီၸၢၼ်း တေႃႇၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆး တေႃႇပူႇတေႃႇၼၢႆး တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ယူႇၵႂႃႇထိုင်ဝၢၼ်ႈမိူင်းလႂ် ၶိုၼ်ႈယႂ်ႇမၢၵ်ႈမီးတၢၼ်ႇလႂ် ပဵၼ်သထေးလူင်ႁိူၼ်းဢုတ်ႇႁိူၼ်းတႅၵ်ႇ တဵမ်ဝၢၼ်ႈတဵမ်ဝဵင်းၵေႃႈယဝ်ႉ ယႃႇပေလႆႈလီဝူၺ်ႇလီၸင်းလီၸၢၼ်း တေႃႇပူႇတေႃႇၼၢႆး တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းၶွင်ၽႂ်မၼ်းၼေႃႈ။ ႁႃၽွင်းယၢမ်းတွပ်ႇတႅၼ်းၵုင်ႇၵုၼ်းမုၼ်ငဝ်းသေလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် ဢဝ်ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ လႆႈမႃးသင်ႇသွၼ်သုင်းမႃႉ ဢေႃးဝႃႇတ ပၼ်လုၵ်ႈလၢင်းလုၵ်ႈလၢၼ်ႁဝ်း သိုပ်ႇၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ယႃႇပေႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၵႂႃႇပဵၼ်ၵူၼ်းမိုၵ်းၵူၼ်းလိူင်ႇ လႆႈၵႂႃႇပဵၼ်ၸွမ်းၵူၼ်းတီႈဝႃႈ ပိူၼ်ႈဢမ်ႇႁူႉၽြႃးတြႃးသင်ႇၶႃႇ ယူႇၵႂႃႇၼႂ်းၵမ်ႇၽႃႇ။ ဢူဝ်း မၼ်းဢၼ်ႇတရၢႆႇၼႃႇၼေႃႈ။ ပေႃးဢမ်ႇပွင်ႇၸႂ်လွင်ႈသႃႇသၼႃႇယဝ်ႉၼႆလႄႈ ယူႇၵႂႃႇၵိၼ်ၵႂႃႇ ႁဵတ်းၵႃႈဝႃႈၵႃႈပဵၼ် ယူႇၵႃႈဝႃႈၵႃႈပဵၼ် ၵိၼ်ၵႃႈဝႃႈၵႃႈပဵၼ် ဢမ်ႇႁဵတ်းႁၢင်ႈသၢင်ႈပွင်ၵေႃႇတင်ႈပူၵ်းတင်ႈ ဢမ်ႇႁၼ်တၢင်းၶိုၼ်ႈယႂ်ႇမၼ်ႈၵိုမ်းပၢၼ်ပဵၼ်ၵူၼ်းယဝ်ႉ ၸိူဝ်ႉၶိူဝ်းၵေႃႈတေႁူင်ႁၢႆမွတ်ႇၵႂႃႇ လိပ်းၵႂႃႇတိၵ်းတိၵ်း။ ၶိူဝ်းပေႃႈၶိူဝ်းမႄႈၵေႃႈ တေႁူင်တေႁၢႆၵႂႃႇတိၵ်းတိၵ်း။ မၼ်းပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးသေလႄႈ သျႄးပၼ်ၼမ်ၼမ်ၶႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉတႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် 10 သျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉတႄႇငဝ်ႈ ၶဝ်လေႃႇမူၼ်းတူၼ်ၸႂ်ပၼ်မႃး ပဵၼ်ၼမ်ႉၵႂၢမ်းၶွင်ၼၢင်းယွတ်ႈမိူင်း တီႈယူႇၼႂ်းမူႇမုၵ်ႉၸုမ်းၶႅပ်းၵႂၢမ်း လဵဝ်ၵၼ်တင်းၸၢႆးသိူဝ်ၼုမ်ႇ ၸိုဝ်ႈၵႂၢမ်းဝႃႈ ၼွင်ႉပႂ်ႉယူႇၼႃႈ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်းမွင်ၵေႃႉ ၵွပ်ႈပိူဝ်ႈဝႃႈ မီးတၢင်းမဵတ်ႉတႃႇတြႃး ၵွပ်ႈပိူဝ်ႈဝႃႈ မီးတၢင်းသဵတ်ႈၸႃႇတြႃး မၵ်းမၼ်ႈ မၼ်ႈၵႅၼ်ႇ မၼ်ႈၶိၼ်းၵၼ်ဝႆႉၼႆလႄႈ သူတေၵႂႃႇႁႃငိုၼ်း ပိူဝ်ႈတေဢဝ်ၶမ်းမႃးၽၢၵ်ႇမႃးတွၼ်ႈ တႃႇတီႈတေမႃးတႄႇၼႃႈႁိူၼ်းၸွမ်းၵၼ်။ ၵူၼ်းၸၢႆးၵႂႃႇပဵၼ်လိူၼ်ၵေႃႈယဝ်ႉ ပဵၼ်ပီၵေႃႈယဝ်ႉ 2 ပီၵေႃႈယဝ်ႉ 5 ပီၵေႃႈယဝ်ႉ ၵေႃႉတီႈပဵၼ်ၼၢင်းယိင်းၵေႃႈ မုင်ႈမွင်းပႂ်ႉထႃႈယူႇတၢင်းပႃႈလင်ဝႃႈ ၼႃႇ ၼပ်ႉတွၵ်ႇ မိုဝ်းၵေႃႈ ပေႃးၸေးၵူႈၼိဝ်ႉယဝ်ႉ ပဵၼ် 10 ၼိဝ်ႉၵေႃႈ မိူဝ်ႈလႂ်ၵေႃႈ ဢမ်ႇပႆႇမႃးႁေပွၵ်ႈ၊ ၼပ်ႉတွၵ်ႇတေႃႇပေႃးထိုင်လႆႈၵႂႃႇ ၼပ်ႉတွၵ်ႇၽႅဝ်ၼိဝ်ႉတိၼ်ၵေႃႈ ဢမ်ႇႁၼ်ပွၵ်ႈမႃးၶိုၼ်းသေပွၵ်ႈ။ ပဵၼ်ဝႃႈ ၵူၼ်းၸၢႆးလႆႈဢဝ်တၢင်းၼႃႈ ပဵၼ်ၵႂႃႇသေလႄႈ ဢဝ်ပွႆႇတၢင်းလင် ပဵၼ်ယုၵ်ႉယၵ်ႉယိူဝ်ႈယႃႉ ၵေႃႉၼိုင်ႈပႂ်ႉထႃႈယူႇၼႆလႄႈ ႁဵတ်းႁႂ်ႈၼမ်ႉၵႂၢမ်းပုၵ်ႈၼႆႉလႆႈ ႁွင်ႉဢွၵ်ႇမႃး လေႃႇမူၼ်းတူၼ်ၸႂ်ဢွၵ်ႇမႃး မွင်ၵေႃႉပေႃးလႆႈပဵၼ်သၢဝ်လူင်ပႅတ်ႈ ပၢၼ်ပဵၼ်ၵူၼ်း ဢမ်ႇလႆႈမီးၼႃႈႁိူၼ်းတႃယေး ဢမ်ႇလႆႈတႄႇၼႃႈႁိူၼ်း မိူၼ်ၼင်ႇပိူၼ်ႈၼၼ်ႉၼေႃႈ။ ၼွင်ႉပႂ်ႉထႃႈယူႇၼႃႈၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းၵေႃႈ ၵုသူဝ်ႇလႄႈ ဢၵုသူဝ်ႇ ဝႃႇသၼႃႇပႃႇရမီႇ တႃႇတီႈႁဝ်းယူႇၵႂႃႇၵိၼ်ၵႂႃႇ ဝႃႇသၼႃႇႁဝ်းတေထုၵ်ႇ၊ ၵူၼ်းၼင်ႇႁိုဝ် ဝႃႇသၼႃႇႁဝ်းတေထုၵ်ႇ၊ လွင်ႈတၢင်းပဵၼ်ယူႇၼင်ႇႁိုဝ် ဝႃႇသၼႃႇႁဝ်းတေထုၵ်ႇ၊ လုၵ်ႈလၢင်းတီႈလီၼႄႇ လုၵ်ႈလၢင်းတေမိူၵ်ႈလိူင်ႇၼႄႇ ၼႃႈၵၢၼ်တီႈလီၼႄႇ ပေႃႈလဵင်ႉမႄႈလဵင်ႉတီႈလီၼႄႇ မၼ်းၵေႃႈယူႇတီႈတူဝ်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ ယူႇတီႈႁဝ်းႁူႉၸၵ်းၵမ်ႇမႃႇၶတ်းၸႂ် ႁူႉၸၵ်းၵိလိတ်ႉၵႄႈၶႆမူၼ်ႉမႄး ၼႂ်းပၢၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူႈၵႆႉတႆႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဢဝ်ၾႆးၸပ်းတဵၼ်း တႆႈၵူဝ်းၵႆႇတႆႈလႆႈ ၼႃႈၶဵင်ႇၽြႃးလႆႈ ဢမ်ႇလီတႆႈၼိူဝ်ၶဵင်ႇၽြႃးၼေႃႈ။ ၾႆးမၼ်းၵျၢမ်းၼႃႇ ၵူဝ်ႁုမ်းၶဵင်ႇၽြႃး ပီႈၼွင်ႉႁဝ်းၶႃႈ။ ႁဝ်းၵေႃႈ ဢဝ်ယၢၼ်ၵႆႉၶဵင်ႇၽြႃး ဢဝ်ပၼ်ႇဢဝ်ၽိူၼ် ဢဝ်ၽိူၼ်ၼႆႉ မႃးတမ်းသေလႄႈ ဢဝ်ပၢၼ်ႇလဵၵ်း သႂ်ႇသၢႆးယမ်ၼမ်ႉ ပၵ်းလူင်းၼႂ်းသၢႆးၼၼ်ႉၼေႃႈ။ ၼႃႈၶဵင်ႇၽြႃး ဢဝ်ယၢၼ်ၵႆႉၶဵင်ႇၽြႃး ႁဝ်းမီးၽၵ်းတူပတႅင်း ၽၵ်းပတူပႅင်း ၽၵ်းတူၼႆႉ ႁဝ်းၽုၺ်ႇဝႆႉ ႁႂ်ႈလူမ်းမၼ်းလႆထူဝ်းၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တႆႈၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ တေဢဝ်ၾႆးၸပ်းတဵၼ်း ၸပ်းၽၢႆႇသၢႆႉမိုဝ်းႁဝ်း မႃးႁႃၽၢႆႇၶႂႃမိုဝ်း ပေႃးႁဝ်းဝၢႆႇၼႃႈ ၶဝ်ႈႁႃၶဵင်ႇၽြႃး မိူဝ်ႈၼႆႉ ၵူဝ်းၵႆႇတႆႈလႆႈလီၼႃႇၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ်ၸဵင်မႂ်ႇၼႆႉ မီးဝၼ်းတၼင်းလႃႇ ဝၼ်းၸၼ် တီႈ 25 မိူဝ်ႈၼႆႉ ဝၼ်းဢင်းၵႃႇ ဝၼ်းၵၢၼ်း တီႈ 26 ယဝ်ႉၵေႃႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 27 တီႈပဵၼ်လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်းတဵမ်ႁူၺ်ႈ ၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်းတဵမ်ႁူၺ်ႈၵေႃႈ ပွင်ႇဝႃႈ ပေႃးဝၼ်းသိၼ်ဝၼ်းၽြႃး လိူၼ်မူၼ်း တင်း 12 ႁူၺ်ႈ လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း တေႃႇပေႃးထိုင်လိူၼ် 12 မူၼ်း လိူၼ်မူၼ်း ႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူး ပုတ်ႉထၵေႃးတမၽြႃး ၸိုဝ်ႈဝႃႈ ဢုပၵုတ်ႈ တေၵျႂႃႇဢွၵ်ႇမႃး ၼႂ်းမိူင်းၶူင်းၵၢင် ၵျႂႃႇမႃးၼႂ်းၶူင်းၵၢင် တီႈပဵၼ်ၵူၼ်းတီႈယူႇၶွင်ၵူၼ်း တီႈၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၸဝ်ႈႁဝ်းၶႃႈ တေၵျႂႃႇမႃးၵျွတ်ႈ ၽူႈလႂ်ၵၢဝ်ႇထိုင်တိူင်ႇ ဢဝ်ၵုင်ႇၵုၼ်းမုၼ်ငဝ်း ၽြႃးပဵၼ်ၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢုပၵုတ်ႈ တေမႃးၵျွတ်ႈပၼ်ႁဝ်းၼႆလႄႈ ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 27 ယႃႇပေလႆႈလိုမ်း တိူင်ႇဢဝ်ၵုင်ႇၵုၼ်းမုၼ်ငဝ်း ၽြႃးပဵၼ်ၸဝ်ႈ ဢုပၵုတ်ႈ မိူဝ်းႁဝ်းတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်ၵၼ် ဝၼ်းပွၵ်ႈတႃႇႁူး တီႈ 27 ၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 25 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ၼႃႈမိူင်း။ ပေႃးပဵၼ်လိူၼ်ၸဵင်ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇတေႇလႄႈၸၼီႇ ၸၼီႇလႄႈၵျႃႇတေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တီႈၸႃႉ ႁဵတ်းဢႅၵ်ႇၵေႃႇ တၢင်းပုၵ်းတၢင်းႁူပ်ႉထူပ်းထိုင်ၺႃး ဝၼ်းၵျႃႇတေႇလႄႈၸၼီႇ ၽတ်းလႄႈသဝ် သဝ်လႄႈၽတ်း မိူၼ်ၸိူင်ႉၼင်ႇဝႃႈ ပွႆႇတီႈပဵၼ်မင်ႇၵလႃႇ တႃႇပုၵ်းႁိူၼ်းမႂ်ႇၼႄႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး သိုဝ်ႉပိတ်ႉၸေးၵႃႈၶၼ် တၢၼ်ႇၽူဝ်းယႂ်ႇလူင် တေၸႃႉဝၢၼ်ႇၵႃႈသွမ်ႈၼႃးၵဵဝ်ႇၸႃး တႃႇတီႈတေၽုၺ်ႇပၢင်လိၵ်ႈပၢင်တြႃး တေၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်းလွင်ႈၵႃႉ ႁဝ်းၵႃႈတေၵႂႃႇႁဵၼ်းႁူႉ ၵဵဝ်ႇလူၺ်ႈလွင်ႈႁေႃႈလူတ်ႉႁေႃႈၵႃး ႁေႃႈၵႃးႁေႃႈလေႃႉ တေၸႃႉႁပ်ႉၵိၼ်ၸၢင်ႈတေႃႉတၢင်ႇ ၸႃႉၸိူဝ်းၼႆႉ ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် ၶိူဝ်းတႆးႁဝ်းလႄႇၵၼ်ငိူင်ႉဝႄႈ ၶိူဝ်းတႆးႁဝ်းလႄႇၵၼ် တေၸႃႉႁဵတ်းႁႅၵ်ႈ ၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇ 1 ၶမ်ႈ တေႃႇပေႃးထိုင်လိူၼ်မူၼ်းၼႆႉ မီးဝၼ်းလႂ်လီၼေႃႈ တေၸႃႉပုၵ်းတင်ႈၵေႃႇတင်ႈလႆႈ တေဢဝ်လိူၼ်လွင်ႈ 1 ၶမ်ႈ တေႃႇပေႃးထိုင်လိူၼ်လပ်း ဝၼ်းလႂ်တေၸႃႉၵေႃႇတင်ႈပုၵ်းတင်ႈလႆႈ ၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် ၽူႈတီႈၶႅၼ်ႇလူင်ႉလႅၼ်ႇ ၵဵဝ်ႇလူၺ်ႈလွင်ႈၵၢၼ်ၼပ်ႉတွၵ်ႇၸွမ်းလိူၼ်လၢဝ် ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ယူႇၼိူဝ်ၵၢၼ်ႇၼိူဝ်ၵျွင်း ပေႃႈထဝ်ႈမႄႈထဝ်ႈ သြႃႇၸဝ်ႈတီႈပဵၼ်ပေႃႈၸေးလေး ပေႃႈထဝ်ႈၸေးလေး မႄႈၸေးလေး ၼၢင်းၸေးလေး ၸႃႉၸိူဝ်းၼႆႉ ၽူႈၶႅၼ်ႇလူင်ႉလႅၼ်ႇ ၵဵဝ်ႇလူၺ်ႈလွင်ႈၵၢၼ်ၼပ်ႉတွၵ်ႇလိူၼ်လၢဝ် လိူၼ်မႂ်ႇလိူၼ်လွင်ႈ ပိူၼ်ႈၵေႃႈတေတွင်ႈထၢမ်သေလႄႈ လိူၼ်ၸဵင်ၼႆႉ တၢၼ်ႇလီငိူင်ႉဝႄႈဝၼ်းၼၼ်ႉၼႃႇ လိူၼ်ၸဵင်ၼႆႉ တၢၼ်ႇလီၵေႃႇတင်ႈပုၵ်းတင်ႈဝၼ်းၼၼ်ႉၼႃႇ ၼႃႇ။ မွင်လိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ် မွင်လိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းမီးဢေႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ်ၼႆႉ ငိူင်ႉဝႄႈၵျႃႇတေႇလႄႈၸၼီႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ဢလူဝ်းလူဝ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း 13 ၶမ်ႈ ပေႉၵူႈၸဵင်ၼႃႈမိူင်း ဝၼ်းမိူဝ်ႈၼႆႉၶႃႈ။ ပၢႆပေႃး ဝၼ်းမိူဝ်ႈၼႆႉ ပဵၼ်ဝၼ်းၵဝ်ႈၵွင်ပႃး ပေႃးပဵၼ်ဝၼ်းၵဝ်ႈၵွင် ပွႆးမင်ႇၵလႃႇ လီႁဵတ်းၼႃႈ ၵူၺ်းၼႃႇ ဢမင်ႇၵလႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီ ပိူၼ်ႈႁႂ်ႈငိူင်ႉဝႄႈ ပေႃးပဵၼ်ဝၼ်းၵဝ်ႈၵွင် ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ပေႃးႁဝ်းလႆႈမႃႇသႃႇပူၼ်ႉ ၺႃးဝၼ်းၵဝ်ႈၵွင် ဢဝ်ပိူၼ်ႈၵႂႃႇၽဝ် ဢဝ်ပိူၼ်ႈၵႂႃႇၽင် ၺႃးဝၼ်းၵဝ်ႈၵွင်ယဝ်ႉ မၼ်းတေႁဵတ်းႁႂ်ႈ ၺႃႇတိၵႃႇ ၵူၼ်းႁိူၼ်းလဵဝ်ၵၼ်ၼႄႇ ပီႈၼွင်ႉလဵဝ်ၵၼ်ၼႄႇ ၼႂ်းဝဵင်းလဵဝ်ၵၼ်ၼႄႇ ၼႂ်းဝၢၼ်ႈလဵဝ်ၵၼ်ၼႄႇ မၼ်းတေလူႉႁၢႆတၢႆၸွမ်းၵၼ်ၵႂႃႇတိၵ်းတိၵ်းၼႆလႄႈ ပိူၼ်ႈဢမ်ႇလႄႇၵၼ်ႁဵတ်းႁႂ်ႈပူၼ်ႉမႃႇသႃႇ ၽဝ်ၽင် ၼႂ်းဝၼ်းတီႈပဵၼ်ဝၼ်းၵဝ်ႈၵွင် မိူၼ်ၼင်ႇမိူဝ်ႈၼႆႉ ပိူၼ်ႈလီႁဵတ်းလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းတီႈဢမ်ႇလီ မိူဝ်ႈၼႆႉ ၶိတ်ႉတူၵ်းသႂ်ႇယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလႆႈဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ငိူင်ႉဝႄႈဢေႃႈ မိူဝ်ႈၼႆႉၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ ၶၢမ်ႈမၼ်းမူၺ်ႉ လွင်ႈႁႆႈၼႃးသူၼ်၊ ဢမ်ႇလီတေၸႃႉတီႈႁႆႈတီႈသူၼ်။ ပဵၼ်ဝၼ်းဢွၼ်တၢင်းသုတ်း လွင်ႈတီႈႁႆႈၽဵဝ်ႈႁႆႈၶၢဝ်းႁႅင်ႈ ၼင်ႇၼႆၵေႃႈ ယွၼ်းတၢင်းမဵတ်ႉတႃႇတေႃႇပီႈၼွင်ႉႁဝ်းၶႃႈ ၵူၼ်းၼႂ်းမိူင်းၶူင်းၵၢင်ၵမ်ႇၽႃႇ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးမိူင်းထႆး တီႈလႂ်ၵေႃႈယဝ်ႉၶႃႈၼေႃႈ။ ႁဝ်းမီးယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၼႆႉ မိတ်ႉသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ပိူၼ်ႈႁဵတ်းႁႆႈႁဵတ်းသူၼ်ၵၼ်ၸႃႉၸိူဝ်းၼႆႉၼေႃႈ။ ယွၼ်းတၢင်းမဵတ်ႉတႃႇတေႃႇၵၼ်ဝႃႈ ၶႅၼ်းတေႃႈႁဝ်းၶႃႈ ယႃႇပေၽဝ်ၼေႃႈ၊ ယႃႇပေၽဝ်ႁႆႈၽဝ်သူၼ်၊ ယႃႇပေၽဝ်ၼႃးၵၼ်ၸႃႉၸိူဝ်းၼႆႉ။ မွၵ်ႇၵုမ်ႇမၼ်းၵႂၼ်း ၵႂၼ်းယဝ်ႉ မၼ်းတေၵႂႃႇယူႇၼႂ်းၵႄႈၵၢင်မိူင်းၶူင်းၵၢင်သေလႄႈ မၼ်းတေႁဵတ်းႁႂ်ႈၵူၼ်းယူႇလီ ပီႈၼွင်ႉႁဝ်းၶႃႈ။ ပေႃးၼႂ်းမိူင်းၶူင်းၵၢင်ၵေႃႈ လႆႈလဵပ်ႈမႃးယဝ်ႉ ဢမ်ႇယူႇလီ ပွၵ်ႈမိူဝ်းၶိုၼ်း ပိူၼ်ႈၵေႃႈဢမ်ႇၶႂ်ႈမႃးထႅင်ႈဢဝ်ဢႃႈ၊ ပိူၼ်ႈၵေႃႈဢမ်ႇၶႂ်ႈမႃးလႄႇဝၢၼ်ႈမိူင်းႁဝ်းထႅင်ႈဢဝ်ဢႃႈ။ ပေႃးပိူၼ်ႈမႃးလႄႇထႅင်ႈ ပိူၼ်ႈၵေႃႈတေဢဝ်ငိုၼ်းၶမ်းမႃးၸႂ်ႉထႅင်ႈလူး၊ မႃးသိုဝ်ႉၵိၼ် သိုဝ်ႉယမ်ႉ သိုဝ်ႉၼုင်ႈ သိုဝ်ႉဝႆ သိုဝ်ႉလႄႇ သိုဝ်ႉတူၺ်း သိုဝ်ႉပေႃႉထၢတ်ႈပုင်ႇ တီႈမၢႆတွင်းၶႅပ်းႁၢင်ႈႁၢင်ႈလီၸႃႉၸိူဝ်းၼႆႉ။ ၵွပ်ႈပိူဝ်ႈသင် ဝၢၼ်ႈမိူင်းမၼ်း ပိူၼ်ႈမႃးလႄႇယဝ်ႉ ပိူၼ်ႈမႃးလႆႈႁၼ်တၢင်းႁၢင်ႈလီလႄႈ တၢင်းမူၼ်ႈပျေႃႇ တၢင်းမဵတ်ႉတႃႇတြႃး ၵူၼ်းၼႂ်းမိူင်းၶူင်းၵၢင်ၵမ်ႇၽႃႇ။ ဢူဝ်း ၵၢပ်ႈပၢၼ်မိူဝ်ႈ 50 ပီပူၼ်ႉမႃး 100 ပီ 200 ပီပူၼ်ႉမႃး ပိူၼ်ႈယူႇၵိၼ်ၵၼ်ၼင်ႇႁိုဝ် ပိူၼ်ႈလႆႈမႃးတူၺ်းသိုပ်ႇပိုၼ်ႉတၢင်းတီႈလီ ၵူၼ်းၵၢပ်ႈပၢၼ်ၼၼ်ႉ ပိင်ႇၺႃႇၺၢၼ်ႇ ပိူၼ်ႈႁဵတ်းႁိူၼ်း ပိူၼ်ႈယူႇၵိၼ်ၵၼ်ၼင်ႇႁိုဝ် ပိူၼ်ႈလႆႈမႃးပေႃႉထၢတ်ႈပုင်ႇၵိုၵ်းသေလႄႈ ပိူၼ်ႈၵေႃႈတေလႆႈမီးတၢင်းဝူၼ်ႉဝႃႈ ပူႇႁဝ်းၼၢႆးႁဝ်းၵေႃႈ မိူၼ်ၼင်ႇၼၼ်ၼေႃႈ၊ ပိူၼ်ႈတုၵ်ႉၶပေႃးတၢၼ်ႇၼၼ်ႉ ပိူၼ်ႈတင်းယူႇလႆႈ ပိူၼ်ႈပၼ်တၢင်းၶီတၢင်းမႆႈတေႃႇၵၼ်ၼၼ်ႉလူးၼေႃႈ။ ၼင်ႇႁိုဝ်ပိူၼ်ႈတေမႃးလႄႇၼႂ်းဝၢၼ်ႈၼႂ်းမိူင်းၼမ်ၼမ်။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉၽုၵ်ႇ ၸိူဝ်းၸႃႉသွမ်ႈၼႆႉ ၸိူဝ်းၸႃႉမီးႁႆႈမီးသူၼ် ၸႃႉၸိူဝ်းၼႆႉၵေႃႈ ဢႃႇၵူဝ်းယႂ်ႇယႂ်ႇၼမ်ၼမ် ႁႅင်ႈမႃးၼင်ႇၼႆၵေႃႈ ယႃႇပေလႆႈၽဝ်ၵၼ် ၵေႃႈသတိလွင်ႈၽႆးပႃး ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ယွၼ်းတၢင်းမဵတ်ႉတႃႇတေႃႇၵၼ် ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ပဵတ်းဢေႃႈ၊ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ မိူဝ်ႈၼႆႉၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈတႄႉ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ တေၸႃႉဝၼ်းဢွၼ်တၢင်းသုတ်း ၶႅမ်ႉလီၼႃႇၶႃႈၼေႃႈ။ ပဵၼ်ဝၼ်းၵဝ်ႈၵွင်ပႃး တၢင်းပဵၼ်မင်ႇၵလႃႇ တႃႇတီႈတေထၢပ်ႇထႅင်ႈၵွင်သႂ်ႇႁဝ်း မီးထႅင်ႈတင်းၼမ် ၸူမ်းၸွမ်းဢေႃႈ။ မိူဝ်ႈၼႆႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶဵၼ်ယႃႉတဝ်ႈၵဝ်ႈပႃး ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇယႃႉဝဵၵ်ႉၸွၼ်ႉယႃႉထူမ် သိုဝ်ႉၶၢႆတီႈလိၼ်ၵၼ် ဢလူဝ်းလူဝ်း မိူဝ်ႈၼႆႉ ၶႅမ်ႉလီၼႃႇၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီဢေႃႈ။ ၵၢၼ်ၶၢႆႉတီႈယူႇတီႈၵိၼ် ယႃႇပေလိုမ်းၶႃႈ။ ၵႂႃႇယူႇတီႈမႂ်ႇ ဢမ်ႇဝႃႈတီႈႁိူၼ်းတီႈသူၼ် တီႈၼႃႈၵၢၼ်ၵေႃႈယဝ်ႉ ႁႂ်ႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ပေႃႉၵဵဝ်ႇၸႃႉ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈလႆႈဢေႃႈ မိူဝ်ႈၼႆႉၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၸၢင်ႉၵႅဝ်ႈ မႃးထိုင်ႁိူၼ်းထိုင်ႁူင်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ၊ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆးၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ ဢလူဝ်း ပေႃႈၸေးလေး ၸဵမ်မိူဝ်ႈႁဝ်းၶႃႈ လႆႈထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ပေႃႇမႃးၼႂ်းၶႄႇၵၢင်ၸႂ်သေလႄႈ ၵမ်းဢွၼ်တၢင်းၵေႃႈ ၽူႈတီႈပဵၼ်ၽူဝ်ၶႃႈ ပဵၼ်ဢွၼ်ႁူဝ်ထူဝ်းတၢင်းသေလႄႈ ပုၵ်ႈၸေႃႇမႃးၵူဝ်းၵႂၢႆႇတႆႈလႆႈ 3 လိူၼ် ႁၼ်ဢၵျူဝ်းၼမ်ႉတွၼ်းမႃးၼႆလႄႈ ၽူႈပဵၼ်မေးၼၢင်းၵေႃႈ ၸွႆႈၵၼ်ယၢင်ႈၸွမ်းပႆၸွမ်းသေလႄႈ မိူဝ်ႈလဵဝ်ၵေႃႈ တင်းလုၵ်ႈၶူၺ်လုၵ်ႈပႂ်ႉ ပေႃႈၸေးလေး ပႃးၵၼ်ၵႂႃႇပုၵ်ႈၸေႃႇမႃးတႆႈ တႆႈယဝ်ႉ ႁဵတ်းႁႂ်ႈၼႃႈႁိူၼ်းႁဝ်း ၶိုၼ်ႈယႂ်ႇၵတ်းယဵၼ်ၶႃႈ။ ႁဝ်းၶႃႈ ဢမ်ႇယၢမ်ႈလႆႈၵိၼ်လႆႈၵိၼ် ဢမ်ႇယၢမ်ႈလႆႈၼုင်ႈလႆႈၼုင်ႈၶႃႈ။ မိူဝ်ႈပူၼ်ႉမႃး မီးတၢင်းသုၵ်ႉယုင်ႈ လွင်ႈၼႃႈၵၢၼ် လွင်ႈၼႃႈႁိူၼ်းယူႇတႃႇသေႇ တီႈတၢင်းလွင်ႈလႂ်ၵေႃႈ ႁဵတ်းၶိုပ်ႈ ႁဵတ်းၽိူဝ်ႇၽိူဝ်ႇတေၶိုၼ်ႈ 1 ၶိုပ်ႈ မၼ်းလူင်း 1 သွၵ်ႇ၊ ႁဵတ်းၽိူဝ်ႇၽိူဝ်ႇတေၶိုၼ်ႈ 1 သွၵ်ႇ မၼ်းလူင်း ပဵၼ်ဝႃႈ တၢင်းၵဵဝ်ႇၸႃးႁဝ်းၶႃႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ၵျႃႉပႅတ်ႈလၢႆလၢႆၼႆလႄႈ တေႃႇပေႃးလႆႈမႃးႁူပ်ႉထူပ်းထိုၵ်ႇၺႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇလီ ၵႃႇထႃႇမျၢတ်ႈ သြႃႇလီ သြႃႇမျၢတ်ႈ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉမုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၶႃႇထႃႇ သႂၢင်းၸႂ်ပၼ် လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇမႃး လႆႈ 4 ပီပၢႆ ဢေႃႈ ပေႃႈၸေးလေး ၼၼ်ႉလူး။ ဢၼ်ၼႆႉ ပိူၼ်ႈၵႂႃႇပုၵ်ႈၸေႃႇတီႈ ၵျွင်းဝတ်ႉၽြႃးသိင်ႇၶ လႆႈပုၵ်ႈၸေႃႇၵူဝ်းၵႂႆႇတႆႈတႃႇသေႇ ပၢႆပေႃးမိူဝ်ႈလဵဝ်ၼႆႉ ၵူႈဝၼ်းသိၼ်ဝၼ်းၽြႃး ယိူၼ်ႉၼိူဝ်ႉယိူၼ်ႉပႃသေလႄႈ တင်းပေႃႈတင်းမႄႈ တင်းလုၵ်ႈယိင်းလုၵ်ႈၸၢႆး တင်းလုၵ်ႈၶူၺ်လုၵ်ႈပႂ်ႉ ဝႆႈၽြႃးၵၼ်တႃႇသေႇ ပေႃႈၸေးလေး ဢဝ်ၼင်ႇတီႈပေႃႈၸေးလေးလၢတ်ႈၼၼ်ႉၶႃႈ။ ႁဝ်းတိူင်ႇဢဝ်ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ တီႈလူႇလွမ်လုမ်းလႃး တူဝ်ႁဝ်းလႄႈ ၼႃႈႁိူၼ်းႁဝ်း ဢုၵ်ႉၸႃႇပိၵ်ႉၸေးႁဝ်း ႁိူၼ်းယေးႁဝ်း ၵုင်ႇပေႃႈၵုင်ႇမႄႈ ၵုင်ႇသြႃႇသမႃးသေလႄႈ ႁဝ်းဢမ်ႇလႆႈဝႆႈၸူဝ်ႈပဵၼ်ၶၢဝ်းႁိုင် ပဵၼ်ၼွႆႇ ပဵၼ်ၼၢႆႇ သွင်ၼၢႆႇ သွင်သၢမ်ၼၢႆႇ ဢူဝ်ႈ တၢင်းဝိၼ်ႇဝၢႆႇႁဝ်း ၵႂႃႇတၢင်းလႂ် ပဵၼ်ဢၼ်တဵတ်ႈယဵၼ်ၶိုၼ်ႈယႂ်ႇ ပေႃႈၸေးလေး။ ၵွပ်ႈပိူဝ်ႈဝႃႈ ၼႂ်းပလိၵ်ႈလူင် တင်း 11 သုၵ်ႈၼႃႇ မိူဝ်ႈႁဝ်းပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ႁဝ်းလႆႈပုၵ်ႈလႂ် လွတ်ႈပုၵ်ႈၼၼ်ႉၵေႃႈလႆႈ။ ၼႂ်း 11 သုၵ်ႈ ဢမ်ႇလႆႈႁေသုၵ်ႈၵေႃႈ တေႃႇတေဝႃႈ ႁႂ်ႈႁဝ်းမေႃသူးတွင်းတိူင်ႇ မေႃဝႆႈၽြႃး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႈၵႃႈတူဝ် ႁဵတ်းသူပ်းဝႃႈ ၼၼ်ႉၼႃႇ ဢေႃးၵႃႇသ ဢေႃးၵႃႇသၼၼ်ႉ ႁဝ်းယွၼ်းၶၢဝ်းတၢင်းတီႈလီလီ ၼႂ်းပၢၼ်ၵူၼ်း ၶၢဝ်းယၢမ်းတီႈႁဝ်းတေသိုပ်ႇပႆသဵၼ်ႈတၢင်း ႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ယႃႇပေႁႂ်ႈႁဝ်းလႆႈမီးၽွင်းယၢမ်းလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တၢင်းမျၢတ်ႈတၢင်းမၢၼ် တီႈလႆႈလွင်ႈၼႃႈၵၢၼ်ၵေႃႈယဝ်ႉ ၼႃႈႁိူၼ်းၵေႃႈယဝ်ႉ မိူၼ်ၼင်ႇပေႃႈလဵင်ႉမႄႈလဵင်ႉ တီႈလႆႈၶႆႈၼႄပၼ်မိူဝ်ႈၵႆႈ ၸူမ်းၼႃႇ ပၢႆပေႃးဝၼ်းလိူၼ်မူၼ်းၼႆႉ ပိူၼ်ႈတေတႆႈတီႈႁိူၼ်းသေလႄႈ ပႃးၵၼ်ဝႆႈၽြႃး တင်းၽူဝ်တင်းမေး သူးတွင်းတိူင်ႇ ယဝ်ႉၵေႃႈတေတႆႈၵၼ် ၼႂ်းဝၼ်းလႅၵ်ႈလၢႆႈပီသႃႇသၼႃႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ပိူၼ်ႈၵေႃႈတေဝႆႈၽြႃးၸွမ်းၵၼ် တင်းၽူဝ်တင်းမေး ဝႆႈၽြႃးသူးတွင်းတိူင်ႇတီႈႁိူၼ်း လုၵ်ႈမႃးတဵမ်ဝၢၼ်ႈ လၢၼ်မႃးတဵမ်ႁိူၼ်း ပိုင်ႈဢိင်သႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် တင်းတူဝ်ႁဝ်း လုၵ်ႈလၢင်းလုၵ်ႈလၢၼ်လႄႈ ဢုၵ်ႉၸႃႇပိၵ်ႉၸေးႁဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ပၢႆပေႃးလႆႈၸၵ်းၸုင်ဢဝ် လုၵ်ႈလၢင်းလုၵ်ႈလၢၼ် လႆႈဝႆႈၽြႃး လႆႈပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်တႆႈ ဢၼ်ၼႆႉ ပိူၼ်ႈႁဵတ်းမႃးၼႆႉ လႆႈၽွင်းယၢမ်း 6 ပီပၢႆယဝ်ႉၶႃႈ ပီႈၼွင်ႉတၢင်းသႃႇလပီႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ထႅင်ႈၼႃႈႁိူၼ်းၼိုင်ႈ တီႈလႆႈၶႆႈသမ်ႉၼႄၵၼ်မႃး ပဵၼ်ပုၼ်ႈၽွၼ်းလီၸူမ်းၸွမ်းၶႃႈ။ ပေႃးၸိူင်ႉၼင်ႇၼၼ် ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၽူဝ်ၵေႃႈၸူဝ်းဢဝ်မေး မေးၵေႃႈၸူဝ်းဢဝ်ၽူဝ် ၽူဝ်လႄႈမေးၵေႃႈၸူဝ်းဢဝ်လုၵ်ႈလၢင်းလုၵ်ႈလၢၼ် လႆႈၼပ်ႉယမ်ၵူဝ်းၵႂႆႇ ဝႆႈၽြႃး ၶဝ်မေႃလွတ်ႈ ဢိတိပိသေႃး ၵေႃႈလႆႈဢႃႈၶႃႈ။ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ၼႃႇ ႁဝ်းၵေႃႈလွတ်ႈ ဢိတိပိသေႃး ၵွပ်ႈပိူဝ်ႈဝႃႈ ၼႂ်းဢိတိပိသေႃးၼၼ်ႉၵေႃႈ ႁဝ်းတိူင်ႇဢဝ် ၵူဝ်းၵႂႆႇဢဝ် ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တႃႇပၢၼ်ၵူၼ်းႁဝ်း တေၶိုၼ်ႈယႂ်ႇမၢၵ်ႈမီးၵၼ် လွတ်ႈသူးတွင်းတိူင်ႇဢဝ် ပွၵ်ႈတႃႇႁူး ဝၼ်းပုတ်ႉတီႈ 27 ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 သွင်ဝၼ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ ၵူႈၵေႃႉၵူႈၵူၼ်း ၵူႈၼႃႈႁိူၼ်းတႃယေး ၵူႈၼႃႈၵၢၼ် ဢမ်ႇဝႃႈယူႇၼႂ်း လူၵ်ႈၶွင်လေႃးၵီႇယ လေႃးၵုတ်ႉတရၵေႃႈယဝ်ႉၼေႃႈ။ ဝဵင်းၵဵင်းမႆႇ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ မီးၶၢဝ်ႇငၢဝ်းလီ ၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ်ၵၼ်မႃးတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈႁဝ်းတေဝႆႉလူတူၺ်းၽတ်းႁေႃး ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်း 365 ဝၼ်း ၼႂ်းလိူၼ်တင်း 12 ႁူၺ်ႇ ၶွင်ၶိူဝ်းတႆးႁဝ်းၶႃႈ။ ပီၼႆႉ ဢလူဝ်ႇလူဝ်ႇ ၶိုင်ပွင်ဢွၵ်ႇမႃးၶႅမ်ႉၼႃႇ ထိုင်လႆႈဢွၵ်ႇမႃးထိူင်းဢိတ်းၼိုင်ႈ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ပီၼႆႉ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇႁဝ်းၶႃႈ ၶိုင်ပွင်ထတ်းသၢင်ဢွၵ်ႇမႃး ပဵၼ်သွင်ၽႃႇသႃႇ ၽႃႇသႃႇတႆးပၢၼ်မႂ်ႇ လိၵ်ႈတႆးပၢၼ်မႂ်ႇ ယဝ်ႉၵေႃႈ လႆႈႁဵတ်းၶိုင်ပွင်ဢွၵ်ႇမႃးပဵၼ် ၽႃႇသႃႇလိၵ်ႈထႆးပႃးထႅင်ႈ ဢလူဝ်ႇလူဝ်ႇ မေႃၽတ်းမေႃႁေႃး မေႃလူမေႃတူၺ်း ဝၼ်းလီဝၼ်းပႅတ်ႈ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ လႃႇၶႃႇၵႃႈၶၼ်တၢၼ်ႇၽူဝ်း တေပဵၼ်ၸဝ်ႈၶွင်လႆႈ ၵေႃႈလႃႇၶႃႇၵဝ်ႇၼၼ်ႉ ဢမ်ႇလႆႈၶိုၼ်ႈ။ ပီႈၼွင်ႉႁဝ်းၶႃႈ ပႅၵ်ႉသမ်ႉဝႃႈ ႁဝ်းလႆႈမီးပဵၼ်သွင်ၽႃႇသႃႇၵေႃႈယဝ်ႉၼေႃႈ။ 204 ၶၼ် 9 ပျႃး 249 ဝၢတ်ႇ ပီႈၼွင်ႉႁဝ်းၶႃႈ ၽႂ်ဢိတ်းၼိုင်ႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူင်းတႆးလႄႈမိူင်းထႆး ၵႂႃႇတီႈလႂ် ဢမ်ႇပႆႇတၼ်းႁွတ်ႈတၼ်းထိုင် ဢမ်ႇပႆႇတၼ်းႁွတ်ႈတၼ်းၽႅဝ် မၢႆတွင်းဝႆႉ ၽၢၵ်ႇမၢႆၽူင်းဝႆႉ မၢႆတွင်းဝႆႉဝႃႈ ၸိုဝ်ႈပွႆးႁင် မႄႈႁင် ၸၢႆးႁင် ယိင်းႁင် ႁဝ်းၵေႃႈၶေႇၵႃႈဝႆႉပၼ်ပိူၼ်ႈၼၼ်ႉၶႃႈ။ တေဢဝ်လၢႆပပ်ႉလၢႆပပ်ႉၵေႃႈ လၢတ်ႈဝႆႉ ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်း လုၵ်ႈဢွၼ်ႇၵေႃႈ တိုၵ်ႉလႅၼ်ႈၵႂႃႇသူင်ႇယူႇ ပီႈၼွင်ႉႁဝ်းၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇတီႈတေလူတူၺ်း ၽတ်းႁေႃဝၼ်းလီ ဝၼ်းမျၢတ်ႈ ဝၼ်းထုၼ်း၊ ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ ဝၼ်းလႂ်ပဵၼ်ဝၼ်းႁူဝ်ဢွၵ်ႇ ဝၼ်းလႂ်ပဵၼ်ဝၼ်းၽီၵိၼ်ႁၢင် ဝၼ်းလႂ်တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ဝၼ်းလႂ်တေသိုဝ်ႉလူတ်ႉလၢင်းၵႃးၶီႇလႆႈ ဝၼ်းလႂ်ဢမ်ႇတၢၼ်ႇလီသိုဝ်ႉ ယူႇၼႂ်းၼၼ်ႉသဵင်ႈဢႃႈၶႃႈ။ ၼပ်ႉတွၵ်ႇဝႆႉပၼ်တင်းသဵင်ႈယဝ်ႉ မီးသွင်ၽႃႇသႃႇၼေႃႈ ၽႃႇသႃႇတႆးလႄႈ ၽႃႇသႃႇထႆး ပီႈၼွင်ႉႁဝ်းၶႃႈ။ ပီၼႆႉဢွၵ်ႇပဵၼ်သွင်ၽႃႇသႃႇ ပေႃးၸိူင်ႉၼင်ႇၼၼ် ၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် တွင်ႈထၢမ်တီႈၼၼ်ႈ။ ပေႃးဢမ်ႇတၼ်းၽိုတ်ႉၵိၼ် ဢမ်ႇတၼ်းၶိုတ်းပိူၼ်ႈၼႆၵေႃႈ ဢဝ်မၢႆၽူင်းၽၢၵ်ႇဝႆႉၼေႃႈ ပီႈၼွင်ႉႁဝ်းၶႃႈ။ ဢဝ်မၢႆၽူင်းၽၢၵ်ႇဝႆႉသေလႄႈ ၶေႇၵႃႈမၼ်းဝႆႉပၼ် တီႈႁဝ်းၶႃႈၵႂႃႇပူႇၸေႃႇၼၼ်ႉဝႃႈ တေဢဝ်လၢႆပပ်ႉ။ မိူၼ်ၼင်ႇပီႈတၢင်းဝဵင်းၵုမ်ၵၢမ်တႄႉ မီးယဝ်ႉၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၶႃႈ။ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်း ၵႂႃႇၼႂ်းဝဵင်းလမ်းပုၼ်းၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းမႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈဝၢၼ်ႈၵျေႃႇလေး တီႈမႄႈတႅင်ၶႃႈ မီးတီႈၼၼ်ႈတီႈလဵဝ်ၵူၺ်းၼေႃႈ။ ၺႃးတၢင်းသၢမ်ၽႄ ၽႆးၶဵဝ် ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလေး တီႈမီးၽႆးလႅင်ၽႅပ်ႇမႅပ်ႇပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆးသဵင်ႈ ၶိုၼ်ႈသုင်သုင်ၼၼ်ႉၶႃႈ။ ပူႇၸေႃႇတီႈၼၼ်ႈ တီႈႁိူၼ်းပေႃႈလဵင်ႉတွင်ႉ တီႈဝၢၼ်ႈၵျေႃႇလေး။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ယူႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇၽုၼ်ၽွၼ်း ၵူၼ်းတၼင်းလႃႇ ဝၼ်းၸၼ် သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉလႄႈ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းလႃႇ ဝၼ်းၸၼ် သီထူင်ပႅၵ်ႉတိူၵ်ႈပႅၵ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီလႅင်ၶႃႈ။ ပေႃးပဵၼ်ၵူၼ်းတၼင်းလႃႇ ဝၼ်းၸၼ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူင်းတူဝ်တွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇသီၶဵဝ် ပေႃးၵဵဝ်ႇလူၺ်ႈလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ တေမၢၵ်ႈမီးတူဝ်တွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၼေႃႈ လႄႇၵၼ်ၸႂ်ႉသုင်းသွင်ႇ သီသွမ်ႇထဝ်ႈ သီၶမ်း သီၶွင်ႇ ဢၼ်ၼႆႉ ၵူၼ်းတၼင်းလႃႇ ဝၼ်းၸၼ်ၼေႃႈ။ ၵူၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႁူးၵၢင်ဝၼ်း သိုဝ်ႉဝၼ်းပွၵ်ႉတႃႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႉတႃႁူးၵၢင်ဝၼ်း။ လႄႇၵၼ်ငိူင်ႉဝႄႈ ၼႂ်းဝၼ်းၵျႃႇသပတေး ဝၼ်းၽတ်း ၵူၼ်းဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတႃပေႃႉ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆဢေႃႈ ၵႂႃႇတီႈမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼေႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပီႈၼွင်ႉဝၢၼ်ႈမႄႈၼႃႉ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပေႃႈလုၵ်ႈမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း ၸပ်းတၢင်းလူင်ၼႆႉၼေႃႈ။ ပေႃႈလုၵ်ႈၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႆႇ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈ ပီႈၼွင်ႉႁဝ်းၶႃႈ။ ၵမ်းတေမႃးသပ်းလႅင်းၼႄပၼ် ယွၼ်းလေႃႇမုၼ်တူၼ်ၸႂ် ပီႈၼွင်ႉတၢင်းၵဵင်းတုင်ၶႃႈ ပီႈၼွင်ႉတၢင်းၵဵင်းတွင်းၶႃႈ ပီႈၼွင်ႉမုင်ႈမွင်းယူႇတၢင်း လႃႈသဵဝ်ႈ တၢင်းယၢၼ်း ပီႈၼွင်ႉႁဝ်းၶႃႈ တၢင်းမႄႈႁွင်ႈသွၼ် ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ၼွင်ႉၸၢႆး တီႈယူႇတၢင်းလွႆသၵဵတ်ႇ ပီႈၼွင်ႉသရပီႇ ပီႈၼွင်ႉတၢင်းလမ်းပၢင်း ပီႈၼွင်ႉၼမ်ႉပၢင်ႇလၢႆႇ ယွၼ်းၵႂၢမ်းၶမ်ႈၶိုၼ်းလိူၼ်လႅင်း ၶွင်ၼၢင်းၼၢင်းမႃး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 99249။ ၸူမ်းၸေႇတီႇၶႃႈ ၵုမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈလီႁႂ်ႈပဵၼ် ႁႂ်ႈၵတ်းႁႂ်ႈယဵၼ် ၽေးၶဵၼ်ဢၼ်ႇတရႃႇယႃႇ ပေႇလႆႈမႃးၸမ် ၵႃႇယတူဝ်ၶိင်း တင်းယိင်းလႄႈၸၢႆး ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၶိုၼ်ႈယႂ်ႇမၢၵ်ႈမီးသေလႄႈ ႁဵတ်းမႃးႁႃလႆႈ ၶႆႈႁၢင်ႈၵေႃႈၸဵဝ်းၺႃး ၵဵဝ်ႇၸၢႆးႁၢင်ႈၵေႃႈၸဵဝ်းဢွင်ႇ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် လွင်ႈပိင်ႇၺႃႇၺၢၼ်ႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ။ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး တၢင်းႁၵ်ႉတၢင်းပႅင်း တၢင်းသဵတ်ႈၸႃႇတြႃး မဵတ်ႉတႃႇတြႃး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၶိုၼ်ႈ ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ၼွၼ်းလပ်းၵေႃႈ ၶႅၼ်းတေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်မိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈ ၸေႇၸုင်ႇၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉ မႄႈသၢႆတႃၶီႈလဵၵ်း လွမ်မုၼ်တူၼ်ၸႂ်ပၼ်ယဝ်ႉၼေႃႈ။ ၵႂၢမ်းတႆးႁဝ်း ၽႂ်လႂ်ဝႃႈ မၼ်းမူၼ်ႈပျေႃႇ ထွမ်ႇတူၺ်းလႄႈ ပႂ်ႉထွမ်ႇၵူႈမိူဝ်ႈၵူႈဝၼ်းၼေႃႈ။ ၸႃႉၸိူဝ်းၼႆႉ ၶုၵ်းၶူၼ်ႉဝူၼ်ႉၵေႃႈ တင်းပုၵ်းတင်းမႃး လၢႆႁဵင်ပီမိူင်းၵူၼ်း လၢႆပၢၵ်ႇမိူင်းၵူၼ်းယဝ်ႉလူး ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆတႃၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်းဢေႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တႃႇတီႈတေမႃးၵူဝ်းၵႆႇတႆႈ ပၼ်တူဝ်ၸဝ်ႈၵဝ်ႇ ၽူဝ်မေး ၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူင် ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၶဝ်ယူႇယၢၼ်ၵႆ ဢမ်ႇလႆႈပုၵ်ႉၸေႃႇၵူဝ်းၵႆႇတႆႈ မႄႈသၢႆတႃၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉမႃးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းၶႃႈ လႆႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းႁၢႆး ပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ၵႂႃႇတၢင်းတူၵ်းဝဵင်းၵဵင်းႁၢႆးၶႃႈ ၵႂႃႇတီႈမႂ်ႇၼေႃႈ တီႈၵဝ်ႇႁဝ်းၶႃႈ ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉ။ ၵႂႃႇတီႈလဵၼ်ႇႁႃႈၸၵ်းသၢၼ် ပေႃးႁဝ်းလဵပ်ႈဝဵင်းၵဵင်းႁၢႆးတၢင်းတူၵ်းမႃးၼႆၵေႃႈ တေမႃးၺႃးသႅင်ႇၼမ်ႉမၼ်း PT သႅင်ႇသီၶဵဝ် တေယူႇၽၢႆႇလဵဝ်ၵၼ်ၼၼ်ႉၵေႃႈ တေပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပေႇ ၶၢႆၶႂၢႆး ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပตท. တီႈသီႇယႅၵ်ႈလဵၼ်ႇႁႃႈ တီႈလဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉဢိူင်ႇဝဵင်းၶျႆး ႁိမ်းႁွမ်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶွင်ဢိူင်ႇဝဵင်းၶျႆး ၶဝ်ႈၵႂႃႇၼႂ်းသဵၼ်ႈတၢင်းၶိဝ်ႇ 3 ပွၵ်ႉ 3 သွႆး 3 သေလႄႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်း ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်း တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈဢေႃႈ။ ယဝ်ႉၵေႃႈ တၢင်းမႄႈသူၺ်ၵေႃႈ ၵႂႃႇပုၵ်ႉၸေႃႇလႆႈတီႈသၢၼ်သူမ်တဵတ်ႉၽြႃႉၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလဵၵ်းလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵေႃႈ မီးဝၼ်းမိူဝ်ႈၼႆႉၵေႃႈ ဢွၵ်ႇလၢႆလမ်း မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းမိူင်းတႆးလႄႈမိူင်းထႆး။ ယဝ်ႉၵေႃႈ ၵိုတ်းထႅင်ႈဝၼ်းလဵဝ်ၵေႃႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 27 ဝၼ်းလိူၼ်ၸဵင်မူၼ်းၼႃႇ တီႈႁဝ်းတေတႆႇတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းၼၼ်ႉ တီႈႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမ ၽြႃးဢုပၵုတ်ႈ တေမႃးမဵတ်ႉတႃႇမင်ႇၵလႃႇပၼ်ႁဝ်း ၼႂ်းဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 27 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈတေတႆႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈမၼ်းမီးဢယေးယႂ်ႇၼႃႇၵေႃႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 27 လႄႈ တၼင်းၼူၺ်ႇ ဝၼ်းတိတ်ႉ တီႈ 31။ ပွၵ်ႈတႃႇႁူး တီႈ 27 ပဵၼ်ဝၼ်းလိူၼ်ၸဵင်မူၼ်း။ တၼင်းၼူၺ်ႇ ဝၼ်းတိတ်ႉ တီႈ 31 တေပဵၼ်ဝၼ်းတီႈႁဝ်းၶႃႈ ပၵူႈၵႆႇတႆႇသေလႄႈ ဝႆႈၽြႃးၶၢမ်ႈပီ ႁႂ်ႈၽွၼ်းလီႁဝ်း လႆႈမဵတ်ႉတႃႇမင်ႇၵလႃႇ ထွင်ႇပိူင်းပၼ် ၵႃႇယ ထူဝ်ႇၶိင်း တင်းယိင်းလႄႈၸၢႆး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼႃႈႁိူၼ်းတႃယေး ၸီးပႂႃးယေး လုၵ်ႈလၢင်းၼၢင်းမေး တေၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ၼႂ်းၵၢၼ်လႅၵ်ႈလၢႆႈပီသႃႇသၼႃႇ ယႃႇပေလႆႈၵၢတ်ႈလႆႈၵျႃႉ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 ႁႂ်ႈတႆႇၵၢင်ၶိုၼ်းၼေႃႈ။ 9 မူင်း 9 မိၼိတ်ႉ 10 မူင်း 9 မိၼိတ်ႉၵၢင်ၶိုၼ်း 11 မူင်း 9 မိၼိတ်ႉ တေဢဝ်ၾႆးၸပ်းတဵၼ်းတႆႇ တဵၼ်းတေႁိူဝ်ႈလႅင်းၵႂႃႇ တေႃႇပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီသႃႇသၼႃႇမႂ်ႇ 2567 ဝႃႇ ၼႂ်းပီတေမႃး ပီႈၼွင်ႉႁဝ်းၶႃႈ။ သွင်ဝၼ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ ၵူႈၵေႃႉၵူႈႁိူၼ်း ၵူႈၼႃႈႁိူၼ်းတႃယေးၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉယူႇယၢၼ်ၵႆၵေႃႈ တႆႈပၼ်ၵၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင် ၼႂ်းဝဵင်းႁႅင်ၶႃႈ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ပူႇၸေႃႇတီႈၼၼ်ႈၶႃႈ။ ပူႇၸေႃႇတီႈသႅင်ႇ ႁိမ်းသႅင်ႇ ပတထ ၼၼ်ႉၼေႃႈ ပဵၼ်သႅင်ႇၵဝ်ႇၶႃႈ။ ႁိမ်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး သႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ ယူႇတီႈသႅင်ႇၸိၼ်ႉၸႅင်ႈၸေႊ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ တႃႇဝုၼ်ႇပုၼ်ႈၽွၼ်း တေလူႇၶဝ်ႈမႂ်ႇၼမ်ႉမႂ်ႇ တၢၼ်းၶဝ်ႈမႂ်ႇၼမ်ႉမႂ်ႇ ၵေႃႈပဵၼ်ဝၼ်းလိူၼ်ၸဵင်မူၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ လိူၼ်တႄႇငဝ်ႈၶွင်ပီႈၼွင်ႉတႆးႁဝ်း လိူၼ်ၸဵင်ၵေႃႈ ပွင်ႇဝႃႈလိူၼ်ႁူၺ်ႇတီႈ 1 ႁဝ်းတေလႆႈလူႇၶဝ်ႈမႂ်ႇၼမ်ႉမႂ်ႇၼေႃႈ။ ၸိူဝ်းၸမ်ႉမီးႁႆႈမီးၼႃးၵေႃႈ ယႃႇပေလိုမ်းၶႃႈ။ ႁဝ်းၵေႃႈၵႂႃႇသိုဝ်ႉဢဝ်ၸွမ်းသႅင်ႇၶဝ်ၵေႃႈလႆႈလူး ဢဝ်ၶဝ်ႈမႂ်ႇၼေႃႈ။ ဢမ်ႇလႆႈဢဝ်ၶဝ်ႈၵဝ်ႇၵႂႃႇလူႇၵႂႃႇတၢၼ်းပၼ်ပိူၼ်ႈ ဢဝ်ၶဝ်ႈမႂ်ႇသေလႄႈ လူႇၵၢပ်ႈဢၢတ်ႇပၼ်ၽႂ် ႁဝ်းလႆႈၶၢႆႁႆႈၶၢႆၼႃးပိူၼ်ႈပႅတ်ႈၼႄႇ ၸႃႉၸိူဝ်းၼႆႉ။ ဢမ်ႇၼၼ် ပႅၵ်ႉသမ်ႉဝႃႈ ႁဝ်းၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃး ဢမ်ႇမီးႁႆႈမီးၼႃး ပူႇႁဝ်းၼၢႆးႁဝ်း ပဵၼ်ၵူၼ်းတူၵ်းယၢပ်ႇတူၵ်းၽၢၼ် မီးပီႈၸေးႁႆႈၼႃးသူၼ်ပၼ်ႁဝ်း ၵေႃႈယႃႇပေလိုမ်းၶႃႈ။ လူႇၶဝ်ႈမႂ်ႇၼမ်ႉမႂ်ႇသေလႄႈ ပၢၼ်ႁဝ်း ႁဝ်းၵေႃႈတေႁဵတ်းမႃးႁႃလႆႈ ႁဝ်းၵေႃႈတၵ်းတေလႆႈ မီးႁႆႈမီးၼႃးမိူၼ်ၼင်ႇပိူၼ်ႈမိူဝ်းၼႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လူႇၵၢပ်ႈဢၢပ်ႇဢဝ်ၵမ်ဢဵၼ်ႁႅင်းႁဝ်းပဵၼ်လႆႈ တေလူႇပဵၼ်ၵွၵ်းပဵၼ်ပဵတ်ႈပဵၼ်ၵူၺ်ပဵၼ်ပေႇပဵၼ်ၶႂၢႆး လႆႈသဵင်ႈဢဝ်ၵမ်ၸေႇတၼႃႇႁဝ်း။ ပေႃးၸေႇတၼႃႇႁဝ်းၽိူၵ်ႇၸိုၼ်ႈၶၢဝ်သႂ် ၵုသူဝ်ႇမၼ်းလႆႈၸဵမ်မိူဝ်ႈႁဝ်းႁၢင်ႈႁႅၼ်းယဝ်ႉၼေႃႈ။ လူႇၵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉထီႉ 27 ၼႆႉၶႃႈ ၶဝ်ႈမႂ်ႇၼမ်ႉမႂ်ႇ။ ပီႈၼွင်ႉတၢင်းဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈတီႈ သႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ႇယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ တီႈဝၢၼ်ႈမွၵ်ႇၸမ်ပေႇၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တၢင်းမႄႈႁွင်ႈသွၼ်ၼႆႉ ၸႃႉၸိူဝ်းၼႆႉ တၢင်းမိူင်းတႆးမိူင်းထႆး ၽႂ်လႂ်တေဢဝ်လၢႆပပ်ႉၵေႃႈ မၢႆတွင်းဝႆႉလႆႈ ၼမ်ၼၼ်ႉ တေၶႄႇၵႃႈဝႆႉပၼ်ၵေႃႈ သမ်ႉၶႅၼ်းလီၶႃႈ။ တပႄးတပၢၼ်းၵေႃႈ တေၼႅတ်ႈၵႂႃႇသူင်ႇၶႃႈ ၼႂ်း 2-3 ဝၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶွင်ပီႈၼွင်ႉတႆးႁဝ်း တေဝႆႉလူတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ မီးသွင်ၽႃႇသႃႇပီၼႆႉၼေႃႈ၊ မီးၽႃႇသႃႇတႆးလႄႈ ၽႃႇသႃႇထႆး။ ၸိူဝ်းၸႃႉ ၵျိူၵ်ႈတႃႇတီႈတေသိုဝ်ႉလူတ်ႉလႃးၵႃးၶီႇ တေၽုၵ်ႇတေသွမ်ႈ လွင်ႈဢီႈသင် ဝၼ်းမူၺ်ႉႁင် ယူႇၼႂ်းၼၼ်ႉတင်းသဵင်ႈၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးသိုပ်ႇလၢတ်ႈၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၼွၵ်ႈဝဵင်းမိူင်းမႄႈႁွင်ႈသွၼ်ၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်လိူၼ်ၶႃႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းဢင်းၵႃး ဝၼ်းၵၢၼ်းထီႉ 26 ၼႂ်းလိူၼ်ႁူၺ်ႇထီႉ 12 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ လိူၼ်ၸဵင်မႂ်ႇၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2023 ပီၵေႃႈၸႃႉ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုင်ႇၵွမ်ႈၼွမ်းဝႆႈလႆႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်ႈ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းၵဵင်းမႆႇ ၶဝ်တေၵႂႃႇပူႇၸေႃႇ ဝၼ်းသိၼ်ဝၼ်းၽြႃး ဝၼ်းသိၼ်ဝၼ်းၽြႃး ပေႃႈလဵင်ႉမႄႈလဵင်ႉ လိုဝ်ႈၵိုတ်းပၼ်ၼႃႈၵၢၼ်ၶႃႈ ပၢႆဢမ်ႇပေႃးၶႄႇငိုၼ်းပၼ်ပႃးထႅင်ႈ ၼၼ်ႉၼေႃႈ ၺႃးပေႃႈလဵင်ႉမႄႈလဵင်ႉ တီႈလီလီလူး ပီႈၼွင်ႉႁဝ်းၶႃႈ။ ၼႃႈၵၢၼ်ၵေႃႈလီၸွမ်း တၢင်းသိုဝ်ႈယူဝ်းၵေႃႈ မီးတေႃႇၵၼ် ၸူမ်းသိူဝ်းၸွမ်းၶႃႈ။ ဢၼ်ၼႆႉ ပိူၼ်ႈတေၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင်ၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈဝဵင်းၵုမ်ၵၢမ် တီႈၵျွင်းဝတ်ႉၽြႃးသိင် ထိုင်ယဝ်ႉသေၶျွင်ႈသေၶျႃႇ ပီၼႆႉ ဢမ်ႇလႆႈပေႃးဢွၵ်ႇၼမ် ၵွပ်ႈပိူဝ်ႈဝႃႈ ႁဵတ်းဢွၵ်ႇမႃးပဵၼ်သွင်ၽႃႇသႃႇ ၼင်ႇႁိုဝ်ပီႈၼွင်ႉတႆးႁဝ်း တေပွင်ႇၸႂ်ငၢႆႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢၢင်ႇၵႃႇၶိူဝ်းတႆးႁဝ်းၶႃႈ ဝၼ်းမိူဝ်ႈၽုၵ်ႈ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈတႆႇၸၢၵ်ႈယဵပ်ႉၶူဝ်းလႄႈ ဝၼ်းမိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၶဵင်ႇ မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပႄႇၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃးမိူဝ်ႈၽုၵ်ႈ ပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ လွင်ႈမူ ႁႂ်ႈငိူင်ႉဝႄႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ငိူင်ႉဝႄႈဢေႃႈ။ လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ တေၸႃႉၽဵဝ်ႈႁႆႈ တီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် မိူဝ်ႈၽုၵ်ႈလႆႈလီၼႃႇၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး တၢင်းႁိူင်းပိုင်ႈသႂ်ႇၽႃႈ တီႈသႅင်ၶိတ်ႉတူၵ်းသႂ်ႇၼၢင်းပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈ ႁႃႈ ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပတိၸ်ႉၸ ၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇလွင်ႈႁၢင်ႈ ၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉလီၼႃႇဢေႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီဢေႃႈ။ ပဵၼ်ဝၼ်းမႁႃႇသတေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈထႅင်ႈ သၢႆၶူၼ်ႁူဝ်ၵေႃႈလႆႈလီ။ ၶိင်ႇၼႃႇလီႇၵွင်ၼွင်ယၢမ်းမျၢတ်ႈ ဢွၼ်တၢင်းၵၢင်ဝၼ်းတဵင်ႈ လႆႈလီၼႃႇၼေႃႈ မိူဝ်ႈၽုၵ်ႈၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ ယွၼ်းၸုတ်ႇ ယွၼ်းသုၼ်ႇယွၼ်းလၢပ်ႈ ဢဝ်ၸူၵ်ႈဢဝ်လၢပ်ႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆး ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉၶႃႈ ပီႈၼွင်ႉပၢင်လူင်လွႆလႅမ် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆးၼႆႉ ပီႈၼွင်ႉလၢႆးၶႃႈ မိူင်းၵိုင်ၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ ၵပ်းသိုပ်ႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႈၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢၼ်လႂ်ၵေႃႈ ၶႅၼ်းတေႃႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃးၵူႈၵၢႆႇ ပူႇၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်ႉတွၼ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်ႉတွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈယူႇလီမၢၵ်ႈမီး ပီႈၸႄႈငိုၼ်းၶမ်း ၼမ်လိူင်ႈတိူင်ႇၵၢဝ်ႇ လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဝ်ႈလႆႈႁူပ်ႉထူပ်းထုၵ်ႇသေလႄႈ လႆႈၸၢမ်းၸေးၸိမ် တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶိုင်ပွင်ၵၢၼ်လွင်ႈလႂ်ၵေႃႈ လႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။